မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၶဝ် လႆႈမီးတင်းၶေႃႈၵႂၢမ်းဢွၼ်ႇ တႆးၶေႃႈလႆႈၵမ်း တေမႃးတွင်ႈတၵ်ႉပီႈၼွင်ႉၶဝ်ယူႇၼႆၶႃႈဢေႃႈ။ ၵေႃႈမိူဝ်ႈလဵဝ်ၼႆႉၵေႃႈ ပဵၼ်ၸိူင်ႉၼႆၼေႃႈ ယင်းၽၢၵ်ႇၶေႃႈၵႂၢမ်းထိုင် ၵေႃႉဢၼ်ယင်းတိုၵ်ႉမီးပေႃႈမီးမႄႈလႄႈ ၵေႃႉဢၼ်တိုၵ်ႉမီးပီႈၼွင်ႉၸိူဝ်ႉၶိူဝ်းတဵမ်ထူၼ်ႈၼႆၶႃႈၼေႃႈ။ ဢမ်ႇဝႃႈပဵၼ်ၸိူင်ႉႁိုဝ်မႃးၵေႃႈယဝ်ႉၼႆ ႁႂ်ႈမေႃႁၵ်ႉႁွမ်ၵၼ်လႄႈ မေႃပွႆႇဝၢင်းၶႂၢင်းပၼ်ၵၼ်သေၵမ်း။ ၸၢတ်ႈပၢၼ်ၶႃႈႁဝ်းၶဝ် တႄႉလႆႈႁူပ်ႉထူပ်းမႃးတင်းယၢပ်ႇ မီးတင်းၼမ်ယူႇၼႆ ၵူၺ်းၵႃႈ တွၼ်ႈတႃႇပီႈၼွင်ႉၶဝ်တင်းၼမ်ၼၼ်ႉၼႆ ၶႂ်ႈႁႂ်ႈမေႃႁၵ်ႉႁွမ်ပႅင်းၵၼ်လႄႈ ၶႂ်ႈႁႂ်ႈသိုပ်ႇသၢႆႁိူဝ်ႈငိုၼ်းၸိူဝ်ႉၶိူဝ်းႁႂ်ႈယိုၼ်းယၢဝ်းၼႆ ယႃႇပေႁႂ်ႈမီးလွင်ႈတႅၵ်ႇယႅၵ်ႈၼႆ။ ပေႃးဝႃႈမၼ်းမီးလွင်ႈတႅၵ်ႇယႅၵ်ႈၵေႃႈ မိူၼ်ၼင်ႇဝၢၼ်ႈမိူင်းႁဝ်းၶႃႈၼႆ ဢမ်ႇမီးဝၼ်း ဢၼ်တႃႇတေလႆႈၶိုၼ်းသိုၵ်းပိုၼ်းႁဝ်းၶႃႈၵေႃႈ မီးဝႆႉလၢႆလၢႆၵူၺ်းၼႆ တႃႇတေယဵမ်ႈယၵ်ႉတူၺ်းတၢင်းႁၢင်ႈလီဢွၼ်ႇၽႅၼ်ႇလိၼ်မိူင်းႁဝ်းလႄႈ လႆႈယူႇသဝ်းၵတ်းယဵၼ်ၼႆ ထၢင်ႇႁၢင်ႈၵႂႃႇၼၼ်ႉၵေႃႈ ဢမ်ႇႁူႉဝႃႈတေပဵၼ်မႃးလႆႈ ႁႂ်ႈပဵၼ်မႃးလႆႈၼႆၶႃႈၼေႃႈ။ တၢင်းမႆႈၸႂ်ၵူၼ်းႁဝ်းၶႃႈၵေႃႈ ၼႂ်းၼႃႈႁိူၼ်းသေဢမ်ႇဝႃႈ ပီႈၼွင်ႉၸိူဝ်ႉၶိူဝ်းသေဢမ်ႇဝႃႈၼႆ မၼ်းၵေႃႈမိူၼ်ၵၼ်ၵူၺ်းၼႆ။ ပေႃးႁဝ်းၶႃႈမေႃတူၺ်းထိုင်ၵၼ် မေႃႁၵ်ႉႁွမ်ၵၼ်ၼႆၵေႃႈ လွင်ႈၶမ်ၸႂ် လွင်ႈမႆႈၸႂ် လွင်ႈသုၵ်ႉၸႂ် တၢင်းတုၵ်ႉ တၢင်းလိူတ်ႇမႆႈ တၢင်းယၢပ်ႇ ဢၼ်လႆႈႁႃဝႆႉၵေႃႉလဵဝ်ၼၼ်ႉၵေႃႈၼႆ မၼ်းတေမဝ်လူင်းၼႆၶႃႈၼေႃႈ။ သင်ဝႃႈႁဝ်း သင်ဝႃႈမီးပီႈၼွင်ႉၸိူဝ်ႉၶိူဝ်းၼမ်သေ မေႃတိုင်ႇပၢင် မေႃဢုပ်ႇဢူဝ်းၵၼ်ၼႆၸိုင်ၼႆ လွင်ႈၶမ်ၸႂ်လႄႈ လွင်ႈတၢင်းမႆႈၸႂ်ၼၼ်ႉၼႆ မၼ်းတေလူတ်းယွမ်းလူင်းတႄႉတႄႉ။ ယဝ်ႉၵေႃႈ သဵၼ်ႈတၢင်းတႃႇတေသိုပ်ႇယၢင်ႈပႆလႄႈ ပၼ်ႁႃဢၼ်ပေႃးပွၵ်ႈပဵၼ်မႃးၼႂ်းၽဝၸၢတ်ႈပၢၼ်ၵူၼ်းႁဝ်းၼၼ်ႉၼႆ မၼ်းတေၵႄႈလီလႆႈဝႆး လိူဝ်သေႁဝ်းလႆႈႁႃဝႆႉၵေႃႉလဵဝ်လႄႈ ဢမ်ႇမီးၽႂ်ပဵၼ်တီႈလၢတ်ႈ ဢမ်ႇမီးၽႂ်တီႈပဵၼ်တီႈတိုင်ႇပၢင်ဢုပ်ႇဢူဝ်း လႄႈ မွၵ်ႇလၢတ်ႈၼႄလွင်ႈတၢင်းလႄႈ ၸိူင်ႉၼႆ သဵၼ်ႈတၢင်းႁဝ်းၶႃႈပႆၼႆၶႃႈၼေႃႈ။ လွင်ႈလႂ်သေဢမ်ႇဝႃႈၼႆ ၶႅၼ်းတေႃႈႁႂ်ႈပီႈၼွင်ႉၶဝ် မေႃပွင်ႇၸႂ်ၼႂ်းၵၼ်လႄႈ မေႃႁၵ်ႉႁွမ်ၵၼ်သေၵမ်းၼႆၶႃႈ။ ယိၼ်းယုမ်ႇယမ်တမ်းၸႂ်ဝႃႈၼႆ ၵူႈၵေႃႉၵေႃႈ တေပွင်ႇၸႂ်လိူဝ်လွင်ႈၸိူင်ႉၼႆယူႇၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈၶႃႈယိင်းတႄႉၼႆ လႆႈႁူပ်ႉထူပ်းမႃးၵေႃႈ မီးတင်းၼမ်ယဝ်ႉၼႆ ၸူဝ်ႈၵႃႈၶႃႈပဵၼ်ၵူၼ်းမႃး 20 ပီပၢႆ ၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈမႃး 20 ပီပၢႆၼႆႉၼႆ ၶႃႈယိင်းတႄႉ လႆႈႁူပ်ႉထူပ်းမႃးၵေႃႈ ပေႃးၶႂ်ႈၸေးလၢႆးမၼ်းယဝ်ႉၼႆၶႃႈၼေႃႈ။ လႄႈ ၸဝ်ႈဝၼ်းၶိုၼ်းၵေႃႈ သိုၵ်းပိုၼ်းၶႃႈယိင်းၼႆႉ မၼ်းတိုၼ်းမိုတ်ႈတၼ်လႄႈ ဢမ်ႇပႆႇမုင်ႈႁၼ်သဵၼ်ႈတၢင်း တႃႇယၢင်ႈပႆမိူဝ်းၼႃႈတႄႉတႄႉၼႆၶႃႈၼေႃႈ။ ၵူၺ်းၵႃႈ ဢမ်ႇႁူႉဝႆႉ ဢမ်ႇႁူႉလႆႈဝၼ်းမိူဝ်းၼႃႈလႄႈၼႆ ၸင်ႇလႆႈ ဢမ်ႇၸၢင်ႈဝႄႈလႆႈလွင်ႈတၢင်းမႆႈၼႆ တေလႆႈႁႃဝႆႉ တေလႆႈႁႃသဵၼ်ႈတၢင်းလႄႈ ၶတ်းၸႂ်သိုပ်ႇယၢင်ႈပႆၵႂႃႇ ၼင်ႇႁိုဝ်ပေႃးတေပူၼ်ႉလွတ်ႈ လႄႈ ပေႃးတေႁၼ်သၢႆႁိူဝ်ႈလႅင်းသေ သိုပ်ႇပႆၵႂႃႇတၢင်းၼႃႈၼၼ်ႉယူႇၼႆ ၵူႈၵေႃႉၵေႃႈ ယႃႇပေႁႂ်ႈလႆႈ ဝႃႈၸၢတ်ႈပၢၼ်မိူၼ်ၼင်ႇၶႃႈယိင်းသေၵမ်းၼႆ ၶႃႈယိင်းယွၼ်းသူးဝႆႉၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈ ယွၼ်းႁႂ်ႈၵူႈၵေႃႉ ပွင်ႇၸႂ် ဢၼ်ပဵၼ်ပီႈၼွင်ႉၸိူဝ်ႉၶိူဝ်းၵၼ်ၵေႃႈ ၶႅၼ်းတေႃႈႁႂ်ႈတူၺ်းထိုင်ၵၼ်လႄႈ မေႃႁၵ်ႉႁွမ်ၵၼ် ယူႇတီႈလႂ်သေဢမ်ႇဝႃႈၼႆ ႁႂ်ႈလႆႈတိတ်းတေႃႇၵပ်းသိုပ်ႇၵၼ်လႄႈ ပဵၼ်တီႈပိုင်ႈပၢင်ဢုပ်ႇဢူဝ်း မီးပၼ်ႁႃ ဢီႈသင်မႃးၼႆၵေႃႈ ႁႂ်ႈပေႃးလႆႈၸွႆႈၵႄႈၶႆ လႄႈ လႆႈၸွႆႈၵၼ်ႁႃတၢင်းမႆႈဢၼ်ၼၼ်ႉ ႁႂ်ႈမၼ်းၸဵဝ်းပူၼ်ႉဝႆးဝႆးၼႆ ၶႃႈယိင်းယုမ်ႇယမ်ၸိူင်ႉၼႆၶႃႈ။ မႂ်ႇသုင်ၶႃႈ။